မႂ်ႇသုင်ၶႃႈ ၼႆႉၵေႃႈပဵၼ်သၽႃႇဝမိူင်းႁဝ်းၼႆႉၶႃႈၼေႃႈ။ ႁိမ်းၽင်ႇၼမ်ႉၼွင်ၼမ်ႉလဝ်းၼႆႉၶႃႈၼႆႉ ၽႂ်လႆႈမႃးဢၢပ်ႇၵေႃႈလဝ်းၵမ်းလဵဝ်ၶႃႈၼႆႉ။ ႁဝ်းမႃးဢၢပ်ႇၼမ်ႉၼႆႉလႄႈ ႁဝ်းၵေႃႈလဝ်းၸွမ်းၼႆႉၼႆႉ ႁႂ်ႈလႄႈ ႁႂ်ႈလႄႈၼေႃႈ။ ၵမ်းၼႆႉ ႁဝ်းၵေႃႈမႃးတူၺ်း တီႈၽင်ႇၼမ်ႉၼွင် ၽင်ႇၼမ်ႉလဝ်းၼႆႉၶႃႈ။ ၵႃႈလိၼ်ငႅၼ်းၶႃႈၼႆႉၼႃႇ ၼမ်ႉၼႆႉၶႃႈၼႃႇ။ ၼၼ်ႉၶႃႈ သၽႃႇဝမိူင်းႁဝ်းၶႃႈၼႃႇ။ ပေႃးဝႃႈၽႂ်ၶႂ်ႈမႃးဢၢပ်ႇၼမ်ႉလႄႈၼႃႇ ငႅၼ်းၶႃႈ။ ၼႆႉၶႃႈ ၼမ်ႉၵေႃႈၶႂ်ႈဢေႇဝႆႉဢိတ်းၶႃႈၼေႃႈ။ ၽူၼ်ၵေႃႈတေဢမ်ႇပေႃးသူႈတူၵ်းၼႃႇ လႄႈဝႃႈၼမ်ႉမၼ်းဢေႇ။ ၼႆႉၵေႃႈတေပဵၼ်သူၼ်ပီႈၼွင်ႉႁဝ်းၶဝ်ၼႃႇၶႃႈၼေႃႈ။ ၼႆႉ တီႈႁဵတ်းႁႆႈႁဵတ်းသူၼ်ၶႃႈ။ ၽုၵ်ႇၶဝ်ႈၵၢပ်ႇၵေႃႈလႆႈ ၶဝ်ႈၵေႃႈလႆႈၶႃႈၼေႃႈ။ ၼႆႉ ၽင်ႇၼမ်ႉလဝ်းၶႃႈ။ ၵႃႈယဵၼ်းယဵၼ်းၶႃႈၼေႃႈ။ ၼႆႉ ယၢမ်းႁူဝ်ၶမ်ႈ မႃးလူးလူး ပီႈၼွင်ႉၶဝ်မႃးလူးလူး ယႃႇပေၶွႆၶႃႈၼႃႇ။ ၼႆႉပဵၼ်သၽႃႇဝမိူင်းႁဝ်းၶႃႈၼႃႇ။ ထွမ်ႇတူၺ်းသဵင်ၶႃႈၼႃႇ သဵင်မႅင်းႁွင်ႉ မႅင်းႁွင်ႉ။ ၼႆႉၵေႃႈတေပဵၼ်သဵၼ်ႈတၢင်းမိူဝ်းတၢင်းဝၢၼ်ႈႁဝ်းၶႃႈၼေႃႈ။ တေၶိုၼ်ႈႁူၺ်ႈၶိုၼ်ႈလွႆၵၼ်ၼႃႇၶႃႈ။ မိူဝ်ႈလဵဝ်ၶႃႈမႃးလိုဝ်ႈႁိူဝ်းၵေႃႈ မႃးတေမႃးဢၢပ်ႇၼမ်ႉၵေႃႈ မိူဝ်းတီႈဝၢၼ်ႈၼၼ်ႉၶႃႈၼေႃႈ။ ၶဝ်ၶိုၼ်ႈၶၢမ်ႈႁူၺ်ႈၶၢမ်ႈလွႆ ထႅင်ႈမွၵ်ႈသွင်လုၵ်ႈၼႆႉၵေႃႈထိုင်ၶႃႈၼႃႇ။ ဢၼ်ၼႆႉပဵၼ်ၶူဝ် ၽင်ႇၼမ်ႉထႅင်ႈတီႈ ဢၼ်ၼႆႉပဵၼ်ၽင်ႇၼမ်ႉ ဢၼ်ၼႆႉပဵၼ်တၢင်းၵႃးၶၢမ်ႈ ဢၼ်ၼႆႉပဵၼ်တၢင်းသင်ႇၵေႇၶၢမ်ႈ ၵႃးၵေႃႈၶၢမ်ႈလႆႈဢႃႇၼေႃႈ။ ဢၼ်ၼႆႉပဵၼ်ၵႃးလူင် ဢၢပ်ႇၼမ်ႉၵေႃႈလႆႈၶႃႈၼႆႉၼႃႇၼႆႉ။ ဢူဝ်းႁူဝ်း ဢၢပ်ႇၼမ်ႉ ဢူဝ်း ဢၢပ်ႇယၢပ်ႇၼႃႇၶႃႈၼႆႉ ၵႃႈယဵၼ်းယဵၼ်းၶႃႈၼႆႉၼေႃႈ ၼမ်ႉႁူၺ်ႈၼမ်ႉလွႆ ၶႅမ်ႉၼႃႇၶႃႈ။ တၢင်းမိူဝ်းဝၢၼ်ႈႁဝ်း ၼႆႉၶႃႈ။ ဢူဝ်း ယၢပ်ႇ ၵႃႈယဵၼ်းလီလီ ၼႆႉၶႃႈ။ သဵင်မႅင်းၸႃထူၼ်ႈၼႃႇၶႃႈ။ မႅင်းၸႃႁွင်ႉတဵင်ႈတဵင်ႈ ၼႆႉၶႃႈ။ မႃးၶႃႈ ၽႂ်ၶႂ်ႈဢၢပ်ႇၼမ်ႉၸွမ်းႁေႃႈ ၵႃႈယဵၼ်းလီလီၶႃႈၼႃႇ ၵႃႈယဵၼ်းလီၼႃႇၶႃႈၼေႃႈ။ သၽႃႇဝမိူင်းႁဝ်းၶႃႈ။ ပေႃးဝႃႈၶႂ်ႈၵိၼ်ၽၵ်းၵုတ်ႇၼႆၵေႃႈ ၽၵ်းၵုတ်ႇၵေႃႈမီးၶႃႈၼႃႇ ၽၵ်းၵုတ်ႇ ၼႃႇ။ ၸိူဝ်းၼႆႉပဵၼ်ယုမ်ႇၽၵ်းၵုတ်ႇလႃႇ ၸိူဝ်းၼႆႉၼႃႇ ၸိူဝ်းၼႆႉၼႃႇ ပဵၼ်ၽၵ်းၵုတ်ႇလႃႇၼႃႇ။ ၽၵ်းၵေႃႈႁႃငၢႆႈၼႃႇ ၽၵ်းၵေႃႈ ထၢင်ႇၶႂ်ႈၵိၼ်ၽၵ်းသင်ၼႆၵေႃႈ ၶႂ်ႈၵိၼ်ၽၵ်းၵုတ်ႇ ပေႃးဝႃႈမႃးၽၵ်းၶဵဝ်ၼႃႇ ပေႃးယူႇမိူင်းႁဝ်း ပေႃးဝႃႈမၵ်ႉၽၵ်းၶဵဝ်ၼၼ်ႉလႄႈ ႁႃၽၵ်းလႆႈႁၢမ်ယၢပ်ႇၶႃႈၼေႃႈ ပေႃးဝႃႈမၵ်ႉၽၵ်းၶဵဝ်ၼၼ်ႉၼေႃႈ။ မႃးဢၢပ်ႇၼမ်ႉႁေ ႁႃပႃးၽၵ်းၵုတ်ႇ မိူဝ်းဢွပ်ႇၵိၼ် ၸေႃႉၵိၼ်ၼႆႉ ၶႅမ်ႉၼႃႇၶႃႈ ပီႈၼွင်ႉၶႃႈ။ ၼမ်ႉၵေႃႈ ၵၼ်ယဵၼ်းယဵၼ်းၶႃႈ ၼမ်ႉၼႆႉ။ မိူဝ်ႈႁဝ်းဢၢပ်ႇၼမ်ႉၼႆႉ ႁဝ်းတေထႆဢဝ်ၶႃႈၼေႃႈ။ ဢၢပ်ႇၼမ်ႉၼႆႉ လူင်းလႆႈၶႃႈၼေႃႈ။ ၼႆႉၶႃႈ ၵမ်းႁဝ်းၶႃႈၵေႃႈ တေဢၢပ်ႇၼမ်ႉတီႈၼႆႈၶႃႈၼေႃႈ။ ၼႆႉ ၵမ်းႁဝ်းၶႃႈ တေဢၢပ်ႇၼမ်ႉတီႈၼႆႈၶႃႈ။ မိူဝ်ႈႁဝ်းဢၢပ်ႇၼႆႉ ႁဝ်းတေထႆဢဝ် ထႆသၽႃႇဝၼႆႉ ပီႈၼွင်ႉၶဝ်ၵေႃႈ ပေႃးၼေႃႈ။ ပေႃးမၵ်ႉၽၵ်းၶဵဝ်လႄႈ ၵဵပ်းၽၵ်းၶဵဝ်မိူဝ်းၼိုင်ႈၶႃႈၼေႃႈ။ ႁဝ်းလႆႈမၵ်ႉၵႂႃႇၶႃႈ။ ဢၼ်ၼႆႉ ၸိုဝ်ႈမၼ်းတေႁွင်ႉဝႃႈ ၼမ်ႉလဝ်းၶႃႈ။ ၽႂ်မႃးၵေႃႈ လဝ်းလႄႈၶႃႈ။ ၼႆႉၶႃႈၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼမ်ႉလဝ်း။ ၽႂ်ၶႂ်ႈလဝ်းၵေႃႈ မႃးဢၢပ်ႇလႄႈ ႁႂ်ႈၼႆႉ။ ၸင်ႇၵွႆႈထူပ်းၵၼ်မႂ်ႇထႅင်ႈၶႃႈၼေႃႈ ပီႈၼွင်ႉၶဝ်။ ဢႃႈ မိူဝ်ႈၶႃႈတေဢၢပ်ႇၼမ်ႉၵေႃႈ ၶိုၼ်ႈႁူၺ်ႈၶိုၼ်ႈလွႆ မိူဝ်းဝၢၼ်ႈ မိူဝ်းတီႈယူႇတီႈသဝ်းၶႃႈၼေႃႈ။ ၼႆႉ လွႆမီးသွင်လုၵ်ႈ ဢၼ်တေၶၢမ်ႈၼၼ်ႉၼႃႇ မီးသွင်လုၵ်ႈသၢမ်လုၵ်ႈၵေႃႈယဝ်ႉၼႃႇ။ ဢူဝ်း လႆႈ တႃႇတေမႃးထိုင်ဝၢၼ်ႈႁဝ်းၶႃႈၼႆႉ လႆႈၶၢမ်ႈႁူၺ်ႈၶၢမ်ႈလွႆလၢႆလုၵ်ႈၵွၼ်ႇၶႃႈၼႃႇ။ ဢၼ်ၼႆႉ ဢၼ်ႁဝ်းၶႃႈထႆႇပၼ်ၼႆႉလႄႈ မၼ်းတေပဵၼ်ဢၼ်ၵၢင်ၵၢင်ၶႃႈၼေႃႈ။ ဢၼ်မၢင်တီႈၼႆႉ တၢင်းမၼ်းတေၵူတ်ႉ တေငွၵ်ႈ တေငႅၵ်ႈၼႃႇ ၸၢင်ႈလႆႈထႆၶႃႈၼေႃႈ။ တၢင်းမၼ်းငွၵ်ႈငွၵ်ႈငႅၵ်ႈငႅၵ်ႈ ယဝ်ႉၵေႃႈ လူဝ်ႇၶိုၼ်ႈႁူၺ်ႈၶိုၼ်ႈလွႆၼၼ်ႉၼေႃႈ။ ဢၼ်တၢင်းၼႆႉထႆ ၵူဝ်ၽူင်းမၼ်းတူၵ်းပႅတ်ႈၼၼ်ႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈမႃးလိုဝ်ႈၵေႃႈ ထႆၼႆႉ ၸင်ႇၵွႆႈၺႃးၵၼ်ပႆထႅင်ႈၶႃႈၼေႃႈ ပီႈၼွင်ႉၶဝ်။ ယွၼ်းၵၢပ်ႇၼမ်ႉမူၼ်းၶႃႈ။ ဢူဝ်းႁူဝ်း ၵတ်းယဵၼ်ယဵၼ်ၶႃႈၼႃႇ တီႈၼၼ်ႈၼႃႇ။ တၢင်းၼႆႉၵေႃႈ တေပဵၼ်တီႈပိူၼ်ႈႁဵတ်းႁႆႈႁဵတ်းသူၼ်ၼႃႇၶႃႈ။ တီႈၼႆႈပဵၼ်တီႈပိူၼ်ႈႁဵတ်းႁႆႈႁဵတ်းသူၼ်ၼႃႇၶႃႈၼေႃႈ။ ပုၵ်ႇၶဝ်ႈ ပုၵ်ႇၽၵ်းပုၵ်ႇယိူဝ်ႈၶႃႈ။ ပၢႆႉပၢႆႉၶႃႈ ၺႃးၵၼ်လႆႈထႅင်ႈၶႃႈၼေႃႈ။ ၵၢပ်ႇၼမ်ႉမူၼ်းၶႃႈ။ ပၢႆႉပၢႆႉ။